မိူဝ်ႈ 1947 ၼီႈ တႄႇၸဵမ်မိူဝ်ႈၵူၼ်းမိူင်းတႆး တႅပ်းတတ်းလူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင် ဢဝ်လွတ်ႈလႅဝ်းၵွၼ်းၶေႃၸွမ်းမိူင်းမၢၼ်ႈမႃး ၵူၼ်းမိူင်းတႆး ဢမ်ႇတွၼ်ႈမီးလွင်ႈထၢင်ႇႁၢင်ႈၽွင်းငမ်းတူဝ်ၵဝ်ႇ တဵမ်တဵမ်ထူၼ်ႈထူၼ်ႈမႃးသေပွၵ်ႈ။ မီးသိုၵ်းၼႂ်းမိူင်း ယူႇသွတ်ႇတူဝ်ႈမိူင်းမႃး ဢမ်ႇထၢတ်ႇဢမ်ႇဝၢႆးသေဢမ်ႇၵႃး ထိုင်မႃးပီ 1950 ၶႄႇၽိူၵ်ႇ တႄႇၶဝ်ႈမိူင်းတႆးယဝ်ႉ သိုၵ်းမၢၼ်ႈၶဝ် ဢဝ်ၼႃႈတိူဝ်သေ သူင်ႇသိုၵ်းၶဝ်ႈမႃးၼႂ်းမိူင်းတႆး။ ထိုင်မႃး 1953 လုမ်ႈၾႃႉၶဝ် ဢွၵ်ႇၶေႃႈပူင် ႁႂ်ႈၶႄႇၽိူၵ်ႇဢွၵ်ႇမိူင်းတႆး။ ဝၢႆးသေၶႄႇၽိူၵ်ႇဢွၵ်ႇမိူင်းတႆးၵႂႃႇသေတႃႉ ၵူၺ်းၵႃႈ ၸုမ်းသိုၵ်းမၢၼ်ႈ ဢမ်ႇတွၼ်ႈပွၵ်ႈမိူဝ်းၶိုၼ်း သိုပ်ႇပၵ်းတပ်ႉသွတ်ႇတူဝ်ႈၸိုင်ႈတႆးဝႆႉယူႇ။ သင်ဝႃႈမႃးၽၢင်ႉတူၺ်းၵၢၼ်သိုၵ်းၼႆၸိုင် ၸဵမ်မိူဝ်ႈလႂ်လႂ်မႃး ပေႃးၼႃႈလိၼ်လႂ်မီးပၢင်တိုၵ်းၵေႃႈ တီႈၼၼ်ႈတိုၼ်းမီးပႃးလွင်ႈၵၼ်ႉၸၼ်ၼၢင်းယိင်း ဢဝ်ၼၢင်းယိင်းႁဵတ်းပဵၼ်ယိူဝ်ႇသိုၵ်းမႃးတႃႇသေႇ။ တေႃႇထိုင်ယၢမ်းလဵဝ် ၼၢင်းယိင်းတႆးၵမ်ႈၼမ် လႆႈလူႉသုမ်းသၢတ်ႈပၢၼ်တႂ်ႈၽႃႇလသီႇမိူၵ်ႈၶွင်လူင်ပွင်ၸိုင်ႈမႃးယူႇၵူႈၶၢဝ်းယၢမ်း။ ၵဵဝ်ႇၵပ်းလွင်ႈၼႆႉ မိူဝ်ႈပီ 2002 ၼၼ်ႉ ၸုမ်းၵပ်းသၢၼ်လွင်ႈၼၢင်းယိင်းတႆးၶဝ် ႁူမ်ႈတုမ်ၶေႃႈမုၼ်း ဢၼ်သိုၵ်းမၢၼ်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ် ၵၼ်ႉၸၼ်ၼၢင်းယိင်း ၼႂ်းၵႄႈပီ 1996 2001 ၼၼ်ႉ ၶပ်းၶိုင်ဢွၵ်ႇပဵၼ်ပပ်ႉထၢင်ႇႁၢင်ႈၵၼ်ႉၸၼ် ဢမ်ႇၼၼ် ပွႆႇႁႂ်ႈၵၼ်ႉၸၼ်။ ၼႂ်းၼၼ်ႉ လႆႈႁူမ်ႈၶေႃႈမုၼ်းၼၢင်းယိင်း ဢၼ်ထုၵ်ႇၵၼ်ႉၸၼ် ၼႂ်းၶၢဝ်းတၢင်း 6 ပီ မီးယူႇ 622 ၵေႃႉ။ ၼႆႉပဵၼ်ဢၼ်ၵဵပ်းလႆႈၶေႃႈမုၼ်းၵူၺ်း၊ ဢၼ်ဢမ်ႇလႆႈႁူႉလႄႈ ၼၢင်းယိင်းၸိူဝ်းဢမ်ႇႁတ်းလၢတ်ႈၼၼ်ႉၵေႃႈ မီးထႅင်ႈတင်းၼမ်။ ဝၢႆးသေ ၸုမ်းၵပ်းသၢၼ်လွင်ႈၼၢင်းယိင်းတႆးႁဝ်းၶႃႈ လႆႈဢွၵ်ႇဝႂ်ထၢင်ႇႁၢင်ႈၵၼ်ႉၸၼ် ႁဵတ်းဢွၵ်ႇမိူဝ်ႈပီ 2002 ၼၼ်ႉၶႃႈၼေႃႈ၊ ႁူမ်ႈဝႃႈ တိုၼ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆးသေ ႁဵတ်းဢွၵ်ႇဝႂ်ယဝ်ႉၼၼ်ႉၼႆၵေႃႈ လွင်ႈတုမ်ႉယွၼ်ႈၼႆႉ မီးတင်းၼမ်ၶႃႈ။ မိူၼ်ၼင်ႇဝႃႈ ၸုမ်းသိုၵ်းမၢၼ်ႈၶဝ်ၼႆႉၵေႃႈ တေပွႆႇၵူၼ်းၶဝ်ၵႂႃႇၼႂ်းၼႃႈလိၼ်ၸိူဝ်းၼၼ်ႉၶႃႈၼေႃႈ၊ ယဝ်ႉၵေႃႈ ၵႂႃႇတဵၵ်းၼၢင်းယိင်းၶဝ်ၸိူဝ်းလူင်းလၢႆးမိုဝ်းဝႃႈ ၼႂ်းၼႃႈလိၼ်ႁဝ်း ၼႂ်းမူႇဝၢၼ်ႈႁဝ်း ၼႂ်းဢိူင်ႇႁဝ်းၼႆႉ မီးလွင်ႈသိုၵ်းမၢၼ်ႈမႃးၵၼ်ႉၸၼ်ၸိူင်ႉၼႆ ၶဝ်တေဢထမ်ႇမၸႂ်ႉၵူၼ်းမိူင်းၵူၼ်းဝၢၼ်ႈ လူင်းလၢႆးမိုဝ်းၵေႃႈတေမီးၶႃႈၼေႃႈ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉၵေႃႈ ၶဝ်ၵေႃႈပၼ် ဢဝ်ၼၢင်းယိင်းလွင်ႈၵၼ်ႉၸၼ်ၼႆႉ ပဵၼ်ၶိူင်ႈတိုၵ်း ၼႂ်းပၢင်တိုၵ်းသေလႄႈ ၶဝ်ၵေႃႈၵၼ်ႉၸၼ်ၼၼ်ႉၶႃႈၼႃႇ။ မၼ်းတိုၼ်းပႃးၼႂ်းၽႅၼ် ပိူင်တတ်းသီႇတတ်း ၶွင်ၼႂ်းသိုၵ်းမၢၼ်ႈၶဝ်ယဝ်ႉ။ ၵွပ်ႈၼၼ်လႄႈ တေႃႇထိုင်ဝၼ်းမိူဝ်ႈၼႆႉ လွင်ႈၵၼ်ႉၸၼ်ၼၢင်းယိင်းၼႆႉၵေႃႈ တိုၵ်ႉသိုပ်ႇမီးယူႇပဵၼ်ယူႇၼႆၶႃႈဢေႃႈ။ ၵေႃႈမိူဝ်ႈပူၼ်ႉမႃးပႆႇႁိုင် တင်ႈတႄႇလိူၼ်မၢတ်ႉၶျ် ဝၼ်းထီႉ 13 ၶႃႈၼေႃႈ၊ ပၢင်တိုၵ်းၼႆႉ ႁၢဝ်ႈႁႅင်းမႃးၼႂ်းၼႃႈလိၼ်တႆးၶႃႈ၊ ၼႃႈလိၼ်တၢင်းဝၢၼ်ႈႁၢႆးၼႆႉၶႃႈၼေႃႈ။ ထိုင်ဝၼ်းမိူဝ်ႈၼႆႉၼႆႉၵေႃႈ ပၢင်တိုၵ်းၼႆႉ ဢမ်ႇၶၢတ်ႇဢမ်ႇဝၢႆး၊ ပၢင်တိုၵ်းၼႆႉ ႁိမ်း 90 ပၢႆၼေႃႈၶႃႈၼေႃႈ။ ပဵၼ်မႃးပၢင်တိုၵ်းၼႆႉၵေႃႈ လွင်ႈပၢင်တိုၵ်းၼႆႉသေလႄႈ ဢဝ်ၼၢင်းယိင်းႁဝ်းၼႆႉ ပဵၼ်ၶိူင်ႈမိုဝ်း လွင်ႈတႃႇၶဝ်တေထၢင်ႇႁၢင်ႈၵၼ်ႉၸၼ်လႄႈ ထၢင်ႇႁၢင်ႈၶႃႈၼေႃႈ။ ယဝ်ႉၵေႃႈသမ်ႉ ၼၢင်းယိင်းႁဝ်းၶႃႈၼႆႉ လႆႈပဵၼ်မိူၼ်ၼင်ႇဝႃႈ လႆႈႁၢပ်ႇပေႃႇတႃႇၶႃႈၼေႃႈ။ ၵၢၼ်ၼႃႈသိုၵ်းၼႆႉ ဢဝ်ၼၢင်းယိင်းပဵၼ်တူဝ်ႁၢပ်ႇၶျေႃး ၵၢၼ်ၼႃႈသိုၵ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ပဵၼ်ၶိူင်ႈမိုဝ်းၸႂ်ႉၼႂ်းပၢင်တိုၵ်းဢၼ်ၼိုင်ႈၼႆၶႃႈ။ ၵွပ်ႈၼၼ်လႄႈ မိူဝ်ႈဝၼ်းထီႉ 14 ပူၼ်ႉမႃးၼႆႉ ႁဝ်းၶႃႈၵေႃႈ လႆႈထလႅင်ၶၢဝ်ႇ လႆႈပိုၼ်ၽၢဝ်ႇဢွၵ်ႇဝႃႈ ႁႂ်ႈၵိုတ်းယိုတ်းလွင်ႈႁဵတ်းႁၢႆႉၸၼ်ၼၢင်းယိင်း ၵၼ်ႉၸၼ်ၼၢင်းယိင်းၼႆၶႃႈၼေႃႈ။ ႁဝ်းၶႃႈလႆႈႁဵတ်းဢွၵ်ႇၵႂႃႇၼႆၶႃႈဢေႃႈ။ ၵေႃႈလွင်ႈၵၼ်ႉၸၼ်ၼၢင်းယိင်းၼႆႉ ဢမ်ႇၸႂ်ႈဝႃႈတႆးဢၼ်လဵဝ်ၶႃႈၼေႃႈ။ ၼၢင်းယိင်းၵူႈၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၶႃႈ။ ပိူင်လူင်ၼႆႉ တေပဵၼ်တီႈၼႂ်းၼႃႈလိၼ်တႆး ၼႃႈလိၼ်ယၢင်းၽိူၵ်ႇ ၼႃႈလိၼ်ၶၢင်ၶႃႈၼေႃႈ။ ၸိူဝ်းၼႆႉၼႆႉ တေပဵၼ်ၵမ်ႈၼမ်ၶႃႈ။ ၵူႈၼႃႈလိၼ်ၵေႃႈပဵၼ်ယူႇၼႆ။ မိူၼ်ၼင်ႇၸုမ်းၼၢင်းယိင်းၶၢင်ၼႆႉၵေႃႈ ပဵၼ်ပၢင်တိုၵ်းမႃးယၢမ်းပႆႇႁိုင်ၶႃႈ။ ၼၢင်းယိင်းၼႆႉ ထုၵ်ႇၵၼ်ႉၸၼ် ယဝ်ႉၵႂႃႇ 32 ၵေႃႉၼႆၶႃႈ။ ဢေႃႈ သိုၵ်းမၢၼ်ႈၵၼ်ႉၸၼ်ၶႃႈၼေႃႈ။ ၵၼ်ႉၸၼ်ပဵၼ်ၽုင်ၵေႃႈမီး ၵၼ်ႉၸၼ်ပဵၼ်ၵေႃႉၵေႃႈမီး တင်ႈတႄႇသိုၵ်းဢွၼ်ႇဢွၼ်ႇ တေႃႇထိုင်ၸဝ်ႈႁၢၼ် ၸၼ်ႉၸဝ်ႈႁၢၼ် ၸိူဝ်းၼႆႉတိုၵ်းၼႆ ၵၼ်ႉၸၼ်ၼႆၶႃႈၼေႃႈ။ ၼၢင်းယိင်းတႆးႁဝ်းၵေႃႈ တွၼ်ႈၼင်ႇၼၼ်ၶႃႈ။ ၵေႃႈထိုင်ဝၼ်းမိူဝ်ႈၼႆႉၼႆႉၵေႃႈ တိုၵ်ႉမီးယူႇၶႃႈ လွင်ႈၵၼ်ႉၸၼ်ၼႆႉ သိုပ်ႇမီးယူႇပဵၼ်ယူႇဝႆႉၼႆၶႃႈ။ ပပ်ႉထၢင်ႇႁၢင်ႈၵၼ်ႉၸၼ်ၼၼ်ႉ ႁဵတ်းႁႂ်ႈလၢႆလၢႆၸိုင်ႈမိူင်း ဢွၼ်ၵၼ်ပၵ်းတႃတူၺ်းၸုမ်းသိုၵ်းမၢၼ်ႈသေဢမ်ႇၵႃး ၸုမ်းလုမ်ႈၾႃႉၶဝ်ၵေႃႈ ဢွၵ်ႇၶေႃႈပူင် ႁႂ်ႈၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်းမႃးယူႇသေတႃႉ ၵူၺ်းၵႃႈ မိူင်းႁူမ်ႈတုမ်မၢၼ်ႈတႄႉ ပေႃးတိုၵ်ႉမီးပၢင်တိုၵ်းယူႇၸိုင် လွင်ႈၵၼ်ႉၸၼ်ၼၼ်ႉ ႁူႉတိုၼ်းတေသိုပ်ႇမီးယူႇတိၵ်းတိၵ်းလႄႈ လွင်ႈသိုၵ်းမၢၼ်ႈၵၼ်ႉၸၼ်လူလၢႆၼၢင်းယိင်း ယင်းဢမ်ႇပႆႇဝၢႆးႁၢႆၵႂႃႇလႆႈ။ ဢေႃႈ ၵေႃႈမီးယူႇၶႃႈ။ ၸုမ်းၼၢင်းယိင်းယၢင်းၶဝ်ၵေႃႈ ႁဵတ်းဢွၵ်ႇၶႃႈ။ ဢေႃႈ လွင်ႈၼႆႉၶႃႈၼႃႇ ၼၢင်းယိင်းၶၢင်ၶဝ်ႁဵတ်းဢွၵ်ႇ ယဝ်ႉၵေႃႈ ၼၢင်းယိင်းတႆးႁဝ်းၶႃႈၼေႃႈ ႁဝ်းၶႃႈၵေႃႈ တိုၵ်ႉသိုပ်ႇတိတ်းတၢမ်း သိုပ်ႇဢဝ်ၶေႃႈမုၼ်းၼႆႉယူႇၼႆၶႃႈၼေႃႈ။ မိူၼ်ၵူႈၵေႃႉႁူႉၶႃႈ လွင်ႈၵပ်းသိုပ်ႇၵပ်းသၢၼ် ၵၢၼ်ၵပ်းသိုပ်ႇၵပ်းသၢၼ် တၢင်းၼႂ်းတၢင်းၼွၵ်ႈၼႆႉ မၼ်းၵေႃႈယၢပ်ႇဝႆႉဢိတ်းၼိုင်ႈၼႆၶႃႈၼေႃႈ။ ၼႂ်းၼႃႈလိၼ်တႆးႁဝ်းၼႆႉ ၶႂ်ႈယၢပ်ႇလိူဝ်တၢင်ႇၼႃႈလိၼ်ၼႆၶႃႈ။ ဢေႃႈ တေတိုၵ်ႉၵဵပ်းၵၼ်ၶႃႈ ၵူႈၸၢဝ်းၶိူဝ်းၼၢင်းယိင်းၶႃႈ။ ဢၼ်ဝႃႈမီးတၢင်းၼွၵ်ႈမိူင်းၼႆႉၼႆၵေႃႈ မိူၼ်ၼင်ႇႁဝ်းၶႃႈႁူႉၸၵ်းၵၼ်ဝႃႈ WLB ၼႆၶႃႈၼေႃႈ Women League of Burma ၼႆၵေႃႈ ၸုမ်းၼၢင်းယိင်း ဢၼ်ၵူႈၸၢဝ်းၶိူဝ်း ဢၼ်ၶွတ်ႇၽွတ်ႈဝႆႉ 12 ၸုမ်းၼႆၶႃႈၼေႃႈ။ ၵေႃႈ ႁဝ်းၶႃႈၵေႃႈ ၵဵပ်းၶေႃႈမုၼ်းယူႇၶႃႈ။ ဢေႃႈ လွင်ႈဢၼ်ႁဵတ်းႁၢႆႉၸႃႉၼိူဝ်ၼၢင်းယိင်း လွင်ႈၵၼ်ႉၸၼ်ၼၢင်းယိင်းၼႆႉၼႆၵေႃႈ ၸုမ်းၽႂ်ၸုမ်းမၼ်း ၼၢင်းယိင်းၵူႈၸၢဝ်းၶိူဝ်းၵေႃႈ ႁဵတ်းယူႇၶႃႈ။ ဝၢႆးသေပၢင်လိူၵ်ႈတင်ႈ 2010 ၼႂ်းမိူင်းမၢၼ်ႈ ယဝ်ႉတူဝ်ႈၵႂႃႇယဝ်ႉ ၵူႈၸိုင်ႈမိူင်းမုင်ႈမွင်းဝႃႈ မိူင်းမၢၼ်ႈတေမီးလွင်ႈၵတ်းယဵၼ်မႃးလွႆးလွႆးယူႇၼႆၼၼ်ႉ ပဵၼ်လွင်ႈပဝ်ႇၽၢင်ၵူၺ်း။ ပေႃးတေမႃးတူၺ်းမိူင်းတႆးယၢမ်းလဵဝ်ၸိုင် ယႃႇဝႃႈတေၵတ်းယဵၼ်လႃႇ ၶၢဝ်ႇငၢဝ်းပၢင်တိုၵ်းသိုၵ်းတႆးလႄႈမၢၼ်ႈၼၼ်ႉ မီးယူႇဢမ်ႇထၢတ်ႇဢမ်ႇဝၢႆး။ ပေႃးမီးပၢင်တိုၵ်းၵေႃႈ လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း လွင်ႈႁဵတ်းႁၢႆႉသႃႉၼိူဝ်ၼၢင်းယိင်းလႄႈလုၵ်ႈဢွၼ်ႇ တိုၼ်းၵိုၵ်းၸွမ်းမႃးႁၢဝ်ႈႁႅင်းဢမ်ႇႁၢင်ႉ။ လိူဝ်သေၼၼ်ႉဢမ်ႇၵႃး ယၢမ်းလဵဝ် သိုၵ်းမၢၼ်ႈၶဝ်ဢွၵ်ႇၶေႃႈသင်ႇလပ်ႉဝႃႈ သင်ပဵၼ်ၼၢင်းယိင်းၸိုင် ႁႂ်ႈၵၼ်ႉၸၼ်၊ သင်ပဵၼ်ၵူၼ်းၸၢႆးၸိုင် ႁႂ်ႈၶႃႈႁႅမ်ပႅတ်ႈ။ ယွၼ်ႉလွင်ႈၼႆႉသေ မိူဝ်ႈဝၼ်းထီႉ 14 လိူၼ်ၸူႇလၢႆႇ 2011 ယူႇတီႈၸုမ်းၼၢင်းယိင်းၶဝ်လႄႈ ၸုမ်းၵဝ်ႉငဝ်ႈသုၼ်ႇလႆႈသုၼ်ႇပဵၼ်ၵူၼ်းၶဝ် မီးလိၵ်ႈပိုၼ်ၽၢဝ်ႇ သၢၼ်ၶတ်းၽေႃႇလသီႇသိုၵ်းမၢၼ်ႈ ဢၼ်ပၼ်လွင်ႈထၢင်ႇႁၢင်ႈၵၼ်ႉၸၼ်ၼၢင်းယိင်း ၼႂ်းၼႃႈလိၼ်ပၢင်တိုၵ်း မိူင်းတႆးပွတ်းႁွင်ႇယူႇယၢမ်းလဵဝ်ၼႆႉ မီးၶေႃႈမုၼ်းမႂ်ႇဢၼ်လႂ်ၽွင်ႈလႄႈ တွၼ်ႈတႃႇတေၵႄႈလိတ်ႈပၼ်ႁႃဢၼ်ၼႆႉလူတ်းလူင်းၼၼ်ႉ မီးၽႅၼ်ၵၢၼ်ၸိူင်ႉႁိုဝ်ၼႆ။ ဢေႃႈၶႃႈ ၵပ်းၵၢႆႇလူၺ်ႈလွင်ႈၵၼ်ႉၸၼ်ၼႂ်းၸိုင်ႈမိူင်းႁူမ်ႈတုမ်ႁဝ်းၶႃႈၼႃႇ တေလူတ်းယွမ်းလူင်းၵႂႃႇၼၼ်ႉၼႆၵေႃႈ ႁဝ်းၶႃႈၵေႃႈႁဵတ်းၵၢၼ်တိုၵ်းသူၼ်းၼေႃႈ ၼႂ်းမိူင်းၼွင်မိူင်းမႃး တေႃႈလူင်ပွင်ၸိုင်ႈမႂ်ႇဢၼ်ၶိုၼ်ႈမႃးၵေႃႈ ႁဝ်းတိုၵ်းသူၼ်းယူႇၶႃႈ။ ၵွပ်ႈသင်ၼႆ လူင်ပွင်ၸိုင်ႈဢၼ်ၶိုၼ်ႈမႃးမိူဝ်ႈလဵဝ်ၼႆႉၵေႃႈ ဢမ်ႇၸႂ်ႈဝႃႈဢဝ်ၵၢင်ၸႂ်ၵူၼ်းမိူင်းလိူၵ်ႈၶိုၼ်ႈမႃးၼေႃႈ ဢမ်ႇလၢတ်ႈၵေႃႈႁူႉယူႇၶႃႈၼေႃႈ လွင်ႈၼႆႉၶႃႈၼေႃႈ။ ၵွပ်ႈၼႆလႄႈ ၵူၺ်းၵႃႈပဵၼ်ႁိုဝ်ၵေႃႈလီ ၶဝ်ၶိုၼ်ႈမႃးယဝ်ႉၼႆၵေႃႈ လူင်ပွင်ၸိုင်ႈမႂ်ႇၼႆႉၵေႃႈ ပၼ်ၵႂၢမ်းမၼ်ႈၵႅၼ်ႇၼႂ်းၵူၼ်းမိူင်းၼႂ်းၵမ်ႇၽႃႇဝႃႈ ၶဝ်တေလႅၵ်ႈလၢႆႈမိူင်းၶဝ်ၼႆႉ ပဵၼ်မိူင်းတီႇမူဝ်ႇၶရေႇသီႇ တေႁႂ်ႈမီးလွင်ႈထၢင်ႇႁၢင်ႈၵူႈၸၢဝ်းၶိူဝ်း ယဝ်ႉတေႁဵတ်းလွင်ႈၽွမ်ႉႁူမ်ႈၵၼ်ၼႂ်းၵႄႈၸၢဝ်းၶိူဝ်းၶႃႈၼေႃႈ reconciliation ဢၼ်ၶဝ်ဝႃႈၼၼ်ႉ ၶဝ်တေႁဵတ်းၼႆၶႃႈၼေႃႈ တေပဵၼ်မိူင်းတီႇမူဝ်ႇၶရေႇသီႇ တေလႅၵ်ႈလၢႆႈၵူႈဢၼ်ၼႆ ၶဝ်တေပူၵ်းပွင်ၵူၼ်းမိူင်းၼႆ ၶဝ်ဝႃႈဝႆႉသေတႃႉ တီႈတႄႉမၼ်းမႃး ဢမ်ႇပဵၼ်မိူၼ်ၼင်ႇၶဝ်လၢတ်ႈၶႃႈၼေႃႈ။ ထိုင်ဝၼ်းမိူဝ်ႈၼႆႉ ၶဝ်ပဵၼ်လူင်ပွင်ၸိုင်ႈမႂ်ႇၶိုၼ်ႈမႃးၼႆၵေႃႈ ဢမ်ႇႁၼ်ၶဝ်မီးလွင်ႈလႅၵ်ႈလၢႆႈသင် ၶႅၼ်းၽိူမ်ႉမႃးထႅင်ႈ ၵူၼ်းမိူင်းၵေႃႈတုၵ်ႉၶလိူဝ်ၵဝ်ႇ ပၢင်တိုၵ်းၵေႃႈမီးမႃးထႅင်ႈၼႆ မိူဝ်ႈလဵဝ်ၼႆႉၵေႃႈ ပၢင်တိုၵ်းၼႆႉသေလႄႈ ၵူၼ်းမိူင်းၼႂ်းမိူင်းတႆးမိူင်းၶၢင် လႆႈပၢႆႈၽေးသိုၵ်းၼႆၶႃႈၼေႃႈ ပဵၼ်ႁူဝ်မိုၼ်ႇမႃးယဝ်ႉၼႆၶႃႈဢေႃႈ။ တႆးႁဝ်းၶႃႈၼႆႉ တုၵ်ႉၶလိူဝ်ပိူၼ်ႈၶႃႈ ၵေႃႈဢမ်ႇမီးတီႈလိုဝ်ႈသဝ်း ဢမ်ႇမီးတီႈဢၼ်ၸွႆႈထႅမ်ၼႆ လႆႈမူၵ်းယူႇၼႂ်းထိူၼ်ႇၼႆၶႃႈဢေႃႈ။ မိူၼ်ပီႈၼွင်ႉၶၢင်ၼႆႉ ယင်းတႃႇၸုမ်းသိုၵ်းၶၢင်ၶဝ် ယင်းတႃႇၸွႆႈထႅမ်လႆႈယူႇၼႆၶႃႈၼေႃႈ။ ၵေႃႈမီးဝႆႉတီႈလႅၼ်လိၼ်မိူင်းၶႄႇ တႆးႁဝ်းၶႃႈၼႆႉ ဢမ်ႇမီးၶႃႈၼေႃႈ။ ၵွပ်ႈၼႆ ပၢႆႈမႅပ်ႈၼႂ်းထိူၼ်ႇၵေႃႈမီး မၢင်ၸိူဝ်းၵေႃႈ ပၢႆႈမႃးထိုင်လႅၼ်လိၼ်မိူင်းထႆးၵေႃႈမီး မၢင်ၸိူဝ်းၵေႃႈ ပၢႆႈၵႂႃႇထိုင်လႅၼ်လိၼ်မိူင်းၶႄႇၵေႃႈမီးၼႆၶႃႈၼေႃႈ။ ၵွပ်ႈၼႆလႄႈ ႁဝ်းၶႃႈၵေႃႈ ၶႂ်ႈတုၵ်းယွၼ်း လူင်ပွင်ၸိုင်ႈမႂ်ႇၼႆႉ ဢိၵ်ႇပႃး ၵမ်ႇၽႃႇ လူင်ပွင်ၸိုင်ႈၵမ်ႇၽႃႇၼႆႉ ၵမ်ႇၽႃႇၼႆႉ ႁႂ်ႈၵိုတ်း ႁႂ်ႈပၼ်ႁႅင်းဢီးသိုၵ်းမၢၼ်ႈ ဝႃႈႁႂ်ႈၵိုတ်းယိုတ်းလွင်ႈႁဵတ်းႁၢႆႉၸႃႉ ၼိူဝ်ၼၢင်းယိင်း ၼိူဝ်ၵူၼ်းမိူင်း လႄႈ ႁႂ်ႈၵိုတ်းယိုတ်းလွင်ႈၵၼ်ႉၸႂ်ၼၼ်ႉ ဢၼ်ဢဝ်ၼၢင်းယိင်းပဵၼ်ၶိူင်ႈမိုဝ်းၼႂ်းပၢင်တိုၵ်းၼႆႉၼႆၶႃႈဢေႃႈ။ ပဵၼ်ႁိုဝ်ၵေႃႈလီ လွင်ႈၵိူတ်ႇပဵၼ်လွင်ႈၵၼ်ႉၸၼ်ၼၢင်းယိင်းတႆးၼႆႉ မၼ်းပဵၼ်ပေႃႇလသီႇသိုၵ်းမၢၼ်ႈၶဝ်မီးဝႆႉလႄႈ ပေႃးသိုၵ်းမၢၼ်ႈၶဝ်ယင်းတိုၵ်ႉမီးယူႇၼႂ်းမိူင်းတႆး ဢမ်ႇပႆႇပွၵ်ႈမိူဝ်းၶိုၼ်းၸိုင် လွင်ႈၵၼ်ႉၸၼ်ဢၼ်ဝႃႈၼၼ်ႉ တိုၼ်းတေသိုပ်ႇမီးယူႇထႅင်ႈဢမ်ႇႁၢင်ႉ။ ၵေႃႈ ပေႃးဢဝ်ၵၢင်ၸႂ်ၸုမ်းၼၢင်းယိင်းႁဝ်းဝႃႈတႄႉၵေႃႈ ၸုမ်းၵပ်းသၢၼ်လွင်ႈၼၢင်းယိင်းတႆးႁဝ်းဝႃႈတႄႉၵေႃႈ လွင်ႈဢမ်ႇတြႃးၼိူဝ်ၵူၼ်းမိူင်း လွင်ႈႁဵတ်းႁၢႆႉၸႃႉၼိူဝ်ၵူၼ်းမိူင်း ဢိၵ်ႇပႃးၼၢင်းယိင်းလုၵ်ႈဢွၼ်ႇၶႃႈၼေႃႈ။ ယဝ်ႉၵေႃႈ ၶႂ်ႈႁႂ်ႈၵိုတ်းယိုတ်းဝႆးဝႆး ပၢင်တိုၵ်းဢၼ်ပဵၼ်ယၢမ်းလဵဝ်ၵေႃႈ ၶႂ်ႈႁႂ်ႈၵိုတ်းၵမ်းလဵဝ်ၶႃႈၼေႃႈ ႁႂ်ႈၵိုတ်းႁႂ်ႈဢုပ်ႇဢူဝ်းၵၼ်။ ပေႃးယဝ်ႉထႅင်ႈဢၼ်ၼိုင်ႈၼႆၵေႃႈ ၶႂ်ႈႁႂ်ႈပၼ်ႁႅင်းဢီး လူင်ပွင်ၸိုင်ႈၵူႈမိူင်းမိူင်းၶႃႈ ႁႂ်ႈဝႆႉသႂ်ႇၸႂ်ၼိူဝ်ၵၢၼ်မိူင်းမိူင်းမၢၼ်ႈပၼ်ၼၵ်းဢိတ်းၼိုင်ႈ။ ယဝ်ႉၵေႃႈ ၵွပ်ႈပိူဝ်ႈဝႃႈ လူင်ပွင်ၸိုင်ႈမႂ်ႇၶိုၼ်ႈမႃးၼႆႉ ၸွင်ႇၶဝ်ႁဵတ်းၸွမ်းဢၼ်ၶဝ်လၢတ်ႈၵႂႃႇႁႃႉ လူဝ်ႇလႆႈလူမ်ပႂ်ႉတူၺ်းၸွမ်း လူဝ်ႇလႆႈမိပ်ႇငႅၼ်းပၼ်ၶဝ်ဢိတ်းၼိုင်ႈၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈ လွင်ႈၵၼ်ႉၸၼ်ၼၢင်းယိင်းၼႆႉ ပဵၼ်ၶိူင်ႈတိုၵ်းၼႂ်းပၢင်တိုၵ်းၼႆႉၼႆၵေႃႈ ႁႂ်ႈလႆႈၵိုတ်းယိုတ်းၵမ်းလဵဝ်။ ပၢင်တိုၵ်းၵေႃႈ ယႃႇႁႂ်ႈလႆႈမီး သင်ပဵၼ်လႆႈတႄႉတႄႉလႄႈ ၶႂ်ႈႁႂ်ႈသိုၵ်းမၢၼ်ႈဢၼ်မီးယူႇၼႂ်းၼႃႈလိၼ်ၵူႈၸၢဝ်းၶိူဝ်း ႁႂ်ႈထွႆမိူဝ်းၶိုၼ်းၼႆၶႃႈဢေႃႈ။ ဢၼ်ၼႆႉ ႁဝ်းၶႃႈၶႂ်ႈတုၵ်းယွၼ်းပႃးၸွမ်းၶႃႈဢေႃႈ။ ယွၼ်ႉဝႃႈ ၼႂ်းမိူင်းတႆး တိုၵ်ႉမီးပၢင်တိုၵ်း ပဵၼ်သိုၵ်းပဵၼ်သိူဝ်ယူႇလႄႈ လွင်ႈၵၼ်ႉၸၼ်ၼၢင်းယိင်းၵေႃႈ တိုၵ်ႉမီးတူဝ်ၼပ်ႉတိူဝ်းလိူဝ်ယူႇဝၼ်းဝၼ်းၶိုၼ်းၶိုၼ်း။